သုၵ်ႈမၢႆသီႇ ပိုၼ်းၵႅပ်ႈပလိၵ်ႈလူင် ၶၼ်ႇထႃႉသုၵ်ႈ လႄႈ ၼမ်ႉတွၼ်းၽွၼ်းလီမၼ်း။ ပလိၵ်ႈလူင် ၶၼ်ႇထႃႉသုၵ်ႈၼႆႉ ယၢမ်းမိူဝ်ႈၽြႃးပဵၼ်ၸဝ်ႈႁဝ်း ယူႇသဝ်းၼႂ်းမိူင်းလႃႇၸၵျူဝ်ႇ ၵျွင်းဝေႇလုဝုၼ်ႇၼၼ်ႉ ဢိင်ၼိူဝ်လွင်ႈတၢင်း ငူးသၵ်းတၢႆ ၸဝ်ႈရႁၢၼ်းတူၼ်ၼိုင်ႈၼၼ်ႉသေ ၸဝ်ႈရႁၢၼ်းၶဝ်ၸဝ်ႈ ၸင်ႇမိူဝ်းဝႆႈလၢတ်ႈထိုင် တမ်ႈတီႈၽြႃးပဵၼ်ၸဝ်ႈယဝ်ႉ။ ယၢမ်းၼၼ်ႉ ၽြႃးပဵၼ်ၸဝ်ႈၸင်ႇဝႃႈ ၸဝ်ႈရႁၢၼ်းၼၼ်ႉ ၵွပ်ႈပိူဝ်ႈမၼ်းၸဝ်ႈ ဢမ်ႇပိုၼ်ၽႄႈမဵတ်ႉတႃႇပၼ် တီႈၼိူဝ်ၶိူဝ်းငူးသီႇမဵဝ်းၶဝ်ၸိူဝ်းၼၼ်ႉလႄႈ ၸင်ႇလႆႈၺႃးလွင်ႈၽေးငူးသၵ်းတၢႆၼၼ်ႉယဝ်ႉ။ ၵွပ်ႈၼႆ တႄႇဢဝ်ဝၼ်းမိူဝ်ႈၼႆႉၵႂႃႇ ဢွၼ်ၵၼ်ပိုၼ်မဵတ်ႉတႃႇပၼ် တီႈၼိူဝ်ၶိူဝ်းငူးသီႇမဵဝ်းၶဝ်ၸိူဝ်းၼၼ်ႉတႃႉ ရႁၢၼ်းၶဝ်ဢိူၺ်း ဝႃႈၼႆသေ ၽြႃးပဵၼ်ၸဝ်ႈႁဝ်း ၸင်ႇႁေႃးၼႄပၼ် ပလိၵ်ႈလူင် ၶၼ်ႇထႃႉသုၵ်ႈၼၼ်ႉယဝ်ႉ။ ၵွပ်ႈၼႆ ၼမ်ႉတွၼ်းၽွၼ်းလီမၼ်း ၶၼ်ႇထႃႉသုၵ်ႈၼႆႉ ပေႃးႁဝ်းၵႆႉႁေႃးၵႆႉလွတ်ႈ ၵႆႉလႆႈထွမ်ႇငိၼ်းဢဝ် ပေႃးၼႆၸိုင် ႁႄႉၵင်ႈလႆႈၽေးသတ်ႉတဝႃႇ တူဝ်သွင်တိၼ် တူဝ်သီႇတိၼ် တူဝ်တိၼ်ၼမ် တူဝ်ဢမ်ႇမီးတိၼ် တူဝ်မိၼ် တူဝ်ၵၢၼ်း တူဝ်ႁၢႆႉ ၼႂ်းၼမ်ႉၼိူဝ်လွႆတႄႇၵႂႃႇ ၸိူဝ်းၼၼ်ႉ ဢမ်ႇႁဵတ်းၶဵၼ်တေႃႇႁဝ်းလႆႈလႃးလႃး။ ၵႂႃႇမႃးႁွတ်ႈလီ ဝၼ်းပီသိူဝ်းသႃႇ ဢမ်ႇမီးၽေးၶဵၼ်ၽယႃႇသင် ဝႃႈၼင်ႇၼႆယဝ်ႉ။ ပလိၵ်ႈလူင် ၶၼ်ႇထႃႉသုတ်ႉတပႃႇလိၸဝ်ႈ။ Sabbāsīvisā jātīnaṃ dibbamantāgadaṃ viya, yaṃ nāseti visaṃ ghoraṃ saṃsāpi parissayaṃ. Anāgattam me sabbattha sabbadā sabbapāṇinaṃ, sabbasopi nivāreti parittaṃ taṃ bhaṇāma he. Virūpakkhehi me mettaṃ mettaṃ erāpathehi me, chabyāputtehi me mettaṃ mettaṃ kaṇhakotamakehi ca, apādakehi me mettaṃ mettaṃ dvipādakehi me, catuppadehi me mettaṃ mettaṃ bahuppadehi me. Mā maṃ apādako hiṃsi, mā maṃ hiṃsi dvipādako, mā maṃ catuppado hiṃsi, mā maṃ hiṃsi bahuppado. Sabbe sattā sabbe pāṇā sabbe bhūtā ca kevalā, sabbe bhadrāni passantu mā kiñci pāpamāgamā. Appamāṇo buddho appamāṇo dhammo appamāṇo saṅgho pamāṇavantāni sarīsapāni. Ahi vicchikā satapadī uṇṇanābhī sarabū mūsikā, katā me rakkhā kataṃ me parittaṃ paṭikkamantu bhūtāni. Sohaṃ namo bhagavato, namo sattannaṃ sammāsambuddhānaṃ. Khandhasuttaṃ niṭṭhitaṃ.